မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2025 မိူဝ်ႈဝႃးၼႆႉ ၵူၼ်းမိူင်းဝဵင်းတၢင်ႉယၢၼ်း ထူပ်းႁၼ်တူဝ်တၢႆၵူၼ်းၵေႃႉၼိုင်ႈ ဢၼ်ၺႃးပႅတ်ႈဝႆႉတီႈႁိမ်းၵွင်ယုၵ်းယၵ်း တီႈၼိူဝ်သဵၼ်ႈတၢင်းလူင် ဝဵင်းတၢင်ႉယၢၼ်း ဝဵင်းပၢင်သၢင်းၼႆၶႃႈ။ မၼ်းသမ်ႉမီးလုၵ်ႈဢွၼ်ႇ ဢၼ်ၶဝ်သမ်ႉၵႂႃႇယွၵ်ႇၵၼ်လဵၼ်ႈၼႆ ၶဝ်ၵႂႃႇပၵ်းတူၺ်းၸိူင်ႉၼႆ လႆႈႁၼ်ၺႃးၵႂႃႇၶႃႈ ပဵၼ်ၵူၼ်းၸၢႆးဢေႃႈ။ ႁၼ်ဢၼ်ပဵၼ်ၼင်ႇႁွႆးပိူၼ်ႈၾၼ်းၶဵမ်လႄႈ ဢၼ်ၼုၼ်းၵုၺ် ဢၼ်တိုၵ်ႉပတ်းတီႈၶႅၼ်ၼၼ်ႉၵေႃႈမီးၸိူင်ႉၼႆဢေႃႈ။ 40 ပၢႆ သမ်ႉ 50 ၸိူင်ႉၼႆၶႃႈဢေႃႈ။ တီႈမိုဝ်းမၼ်းၵေႃႈ တေမီးႁွႆးဢၼ်ၽိူၵ်ႇၽိူၵ်ႇဝႆႉ မိူၼ်ၼင်ႇႁွႆးမီးဢၼ်ၼွင်ႉမၢတ်ႇဝႆႉ ၵိၼ်မူၼ်ႈတၢင်းၸိူင်ႉၼၼ်ၵေႃႈမီး။ တူဝ်တၢႆဢၼ်ထူပ်းႁၼ်ၼႆႉ ပဵၼ်ၵူၼ်းၸၢႆး ဢႃႇယုတေမီးမွၵ်ႈ 40 ပၢႆ။ ၸိုဝ်ႈမၼ်းဝႃႈႁိုဝ် တၢႆယွၼ်ႉသင် ဢၼ်ဝႃႈၼၼ်ႉ ယင်းပႆႇလႆႈႁူႉ။ ယၢမ်းလဵဝ် ၾၢႆႇၸွႆႈထႅမ်ၶႅၵ်ႇလီပၢင်ၸႃႉၶဝ် လႆႈဢဝ်ၶၢပ်ႈတူဝ်မၼ်းၸၢႆးၵႂႃႇယဝ်ႉသေတႃႉ ၵူၺ်းၵႃႈ ၵူၼ်းမိူင်းပိုၼ်ႉတီႈၶဝ် တႄႉႁၼ်ထိုင်ဝႃႈ ၵူၼ်းဢၼ်လူႉတၢႆၵႂႃႇၼႆႉ ၸၢင်ႈပဵၼ်ၵူၼ်းႁဵတ်းၵၢၼ်ၸႃးၽႅၼ်ႉသေ ၺႃးၶႃႈတၢႆဝႆႉၵေႃႈ ၸၢင်ႈပဵၼ်လႆႈၼႆၶႃႈ။ ယၢင်ႇၼၼ်ၼေႃႈ သြႃႇ မၼ်းလႅပ်ႈတေဢမ်ႇၸႂ်ႈၵူၼ်းမိူင်းတၢင်ႉယၢၼ်း ပီႈၼွင်ႉၸိူဝ်ႉၶိူဝ်းၵေႃႈ ဢမ်ႇမႃးၶႂ်ႈမႃးႁႃ မၼ်းတေပဵၼ်ၵူၼ်းတၢင်ႇမိူင်းဢေႃႈ။ ပိူၼ်ႈလႆႈလၢမ်းၵၼ်ဝႃႈ မၼ်းပဵၼ်ၵူၼ်းၼႂ်းၸႃးၽႅၼ်ႉ တီႈၶွပ်ႈမိူင်းၼႆႉ မီးႁွႆးလၵ်ႉထီႉၵႂႃႇ မီးႁွႆးသမ်ႉၶဵမ်ၸိူင်ႉၼႆၼႆႉဢေႃႈ။ တေဝႃႈပဵၼ်ၼၢင်းပဵၼ်ၶၼ်ၸႂ်ႁႅင်းၼႆ ယွမ်ၵႂႃႇၸိူင်ႉၼၼ်တႄႉ ဢမ်ႇလႆႈပဵၼ်ၶႃႈ။ ပေႃးတူၺ်းၼႃႈတႃၼႆႉ ဢမ်ႇပႆႇပေႃးယွမ်ႁႅင်းၶႃႈ။ သင်ၸိူဝ်ႉဝႃႈ မၼ်းမီးပီႈမီးၼွင်ႉၼႆ ပီႈၼွင်ႉၼႆႉ တေဢမ်ႇထိုင်တီႈၵႂႃႇပႅတ်ႈႁဵတ်းၸိူင်ႉၼၼ်ၶႃႈယဝ်ႉ။ ၶႃႈၵေႃႈဝူၼ်ႉဝႃႈၸိူင်ႉၼႆယဝ်ႉ ပဵၼ်ၵူၼ်းတၢင်ႇတီႈသေ မႃးႁဵတ်းၵၢၼ်ၼႃႇ ႁႄႉလႆႈၵႂႃႇယႃႉ ႁႄႉဢဝ်ၵၼ်ပႅတ်ႈဢႃႈ ၶႃႈၵေႃႈဢမ်ႇႁူႉၸိူင်ႉၼၼ်ၼႃႇၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်ၽၢၼ်ထိုင်တီႈ ဢမ်ႇလုမ်းလႃးၵၼ်လႆႈၼႆၵေႃႈ သမ်ႉ ၽႃႈၶူဝ်းၵေႃႈ သမ်ႉပဵၼ်ဢၼ်မႂ်ႇဢၼ်ၶႅမ်ႉ ငိုၼ်းၸပ်းတူဝ်ၵေႃႈ သမ်ႉမီးယူႇၸိူင်ႉၼၼ်ၶႃႈ။ ဝဵင်းတၢင်ႉယၢၼ်းၼႆႉ တႄႇဢဝ်ႁူဝ်ပီ 2023 ၼၼ်ႉမႃး သိုၵ်းမၢၼ်ႈယိုတ်းမိူင်း တင်းၸုမ်းသိုၵ်းဝႃႉ UWSA ႁူမ်ႈၵၼ်ၽွင်းငမ်းဝႆႉ။ လိူဝ်ၼၼ်ႉ သိုၵ်းတႆး SSPP/SSA လႄႈ ၸုမ်းပျီႇတူႉၸိတ်ႉလၢႆၸုမ်းၵေႃႈ မီးလွင်ႈတူင်ႉၼိုင်ၵႂႃႇမႃးဝႆႉမိူၼ်ၵၼ်။ ယၢမ်းလဵဝ် ယင်းမီးၶၢဝ်ႇလိုဝ်းၵၼ်ဝႃႈ မီးၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၸႃးၽႅၼ်ႉၶဝ် ၵႆႉၶၢႆႉလႆႈဢွင်ႈတီႈယူႇသေ ႁဵတ်းသၢင်ႈၼႃႈၵၢၼ်ဝႆႉယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။